မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တီႈၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ ၸတ်းႁဵတ်းပၢင်ဢုပ်ႇဢူဝ်းၵၼ် ပိူဝ်ႈတႃႇတေၵႅတ်ႇၵင်ႈ မႄႈၼမ်ႉၵူၵ်း မႄႈၼမ်ႉသၢႆ ႁၢင်ႈႁႅၼ်းဝႃႈ တေၸၢင်ႈမီးလွင်ႈယိုၼ်ႈလိၵ်ႈထိုင် လုမ်းတၢင်ႇၶႄႇ ဝႃႈႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2025 ၼႆႉၶႃႈ ၵေႃႈမီးပၢင်ဢုပ်ႇဢူဝ်းၵၼ်ႁေ မီးလွင်ႈၶိုပ်ႈၼႃႈမႃးၼေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်လႆႈႁူပ်ႉထူပ်းႁၼ် သၢၼ်ၼူ သၢၼ်ဢၼ်ၸၢင်ႈပဵၼ်ၽေး ၼႂ်းမႄႈၼမ်ႉၵူၵ်း ၸႄႈတွၼ်ႈၵဵင်းႁၢႆးၶႃႈၼေႃႈ။ သၢၼ်ၼႆႉ မၼ်းႁႅင်းၼႃႇပူၼ်ႉတီႈၼႆသေလႄႈ မၼ်းၸၢင်ႈတိူဝ်ႉၶိုၵ်ႉ တွၼ်ႈတႃႇၵူၼ်းၸႂ်ႉတိုဝ်းၼမ်ႉၼၼ်ႉၶႃႈၼႃႇၼေႃႈ။ လွင်ႈတၢင်းတီႈႁဵတ်းႁႂ်ႈၼမ်ႉဢမ်ႇၸိုၼ်ႈသႂ်ၼႆႉတႄႉၵေႃႈ ၵွပ်ႈပိူဝ်ႈဝႃႈ တီႈႁူဝ်ၼမ်ႉၼၼ်ႉၼႆႉ မၼ်းမီးလွင်ႈၶုတ်းႁႄႈၶုတ်းၶမ်းယူႇ ႁဵတ်းၸိူင်ႉၼႆဢေႃႈ။ ဢၼ်တီႈၶဝ်ၶုတ်းႁႄႈၶုတ်းၶမ်းၼႆႉတႄႉၵေႃႈ မီးဝႆႉတီႈၼႂ်းၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်း ဝႃႈႁဵတ်းၸိူင်ႉၼႆ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇႁိမ်းမႄႈၼမ်ႉၵူၵ်းၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉၼႆႉမၼ်းဢမ်ႇမူတ်းသႂ်ၶႃႈၼေႃႈ၊ ဢမ်ႇဝႃႈတေပဵၼ်ဢဝ်မႃးၸႂ်ႉတိုဝ်းႁႃႉ ဢဝ်မႃးၵိၼ်ႁႃႉ ဢဝ်မႃးၸႂ်ႉ မိူၼ်ၸိူင်ႉဝႃႈ ၵူႈသမ်ႇသႅၼ်းပိူင်ၶႃႈ ပႃးၸဵမ်ၵၢၼ်ၽုၵ်ႇသွမ်ႈဝႃႈ တူဝ်သတ်းၼႂ်းၼမ်ႉပႃဝႃႈ သင်ဝႃႈၸိူင်ႉၼႆၵေႃႈ ၸပ်းၸိူဝ်ႉမႅင်းတၢင်းပဵၼ်သေ ဢမ်ႇယူႇလီၵၼ်လႄႈ ၸိူင်ႉၼႆၵေႃႈ သမ်ႉမီးႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 ၼၼ်ႉၶႃႈ ပိူၼ်ႈၼႆႉၵေႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ၶႃႈ ပိူဝ်ႈတႃႇတေႁႃလၢႆးတၢင်း ၵႅတ်ႇၵင်ႈမႄႈၼမ်ႉၵူၵ်းဝႃႈ မႄႈၼမ်ႉသၢႆဝႃႈ ၸိူဝ်းၼႆႉ ၼင်ႇႁိုဝ်ဢၼ်ပဵၼ် တီႈၶုတ်းႁႄႈၶုတ်းၶမ်းၼၼ်ႉ သမ်ႉပေႃးတေၵိုတ်းၵႂႃႇဝႃႈ သင်ဝႃႈၸိူဝ်းၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ မီးတူဝ်တႅၼ်းၵူၼ်းဝၢၼ်ႈၵူၼ်းမိူင်း ဢၼ်လုၵ်ႉမႃးတီႈၵဵင်းႁၢႆး ၵဵင်းမႂ်ႇ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၽူႈမီးပုၼ်ႈၽွၼ်းၶဝ်လႄႈ ၸိူဝ်းၼႆႉၶႃႈၼေႃႈ ၶဝ်ႈႁူမ်ႈဢုပ်ႇဢူဝ်းၵၼ်ၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တွၵ်ႇတႃႇ သိုပ်ႇသၵုၼ်းၶႃႈ ဢၼ်ပဵၼ်ၽူႈလူင်ႉလႅၼ်ႇတီႈၸၼ်ႉၸွမ် မႄႈၾႃႉလူင်ၼႆႉၵေႃႈ လၢတ်ႈဝႃႈ ပေႃးဝႃႈႁွတ်ႈထိုင်မႃးဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ၼႆႉ တေၸတ်းႁဵတ်းလွင်ႈတူင်ႉၼိုင် တင်ႈတႄႇၸဝ်ႉၵႂႃႇႁဵတ်းၼႆၼေႃႈ ပိူဝ်ႈတႃႇတေၼႄၾၢင်ႁၢင်ႈလႄႈ ၼင်ႇႁိုဝ်ၵူၼ်းၼႂ်းပိုၼ်ႉတီႈၶႃႈၼေႃႈ သမ်ႉပေႃးတေမႃးၼႄၾၢင်ႁၢင်ႈလွင်ႈဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈဝႃႈ သင်ဝႃႈၸိူင်ႉႁိုဝ်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ တေမီးယိူင်းဢၢၼ်း တေလႆႈဝႃႈမီးယိူင်းဢၢၼ်း ၶႂ်ႈၸူဝ်းႁွင်ႉဢဝ်ၵူၼ်းဝၢၼ်ႈၵူၼ်းမိူင်း ဢွၵ်ႇမႃးႁူမ်ႈၼႆႉ မွၵ်ႈ 10,000 ၵေႃႉ ၸိူဝ်းၼႆႉ ႁဵတ်းၼႆၼႃႇ။ ပေႃးဝႃႈမႃးႁူမ်ႈမႃးၼႄၾၢင်ႁၢင်ႈဝႃႈ သင်ဝႃႈၸိူင်ႉၼႆယဝ်ႉၵေႃႈ တေၸၢင်ႈႁဵတ်းၽိုၼ်လိၵ်ႈၽိုၼ်လၢႆး ယဝ်ႉၵေႃႈ တၢင်ႇယိုၼ်ႈထိုင်တီႈ လုမ်းၽွင်းတၢင်ၶႄႇၼႄလႄႈ ၸိူဝ်းၼႆႉ ၶဝ်ၵေႃႈလႆႈဢုပ်ႇဢူဝ်းၵၼ်ၶႃႈ။ ပေႃးယဝ်ႉၵေႃႈ တေၸၢင်ႈမီးပႃးလွင်ႈမေႃႁွင်ႉဢဝ်လုၵ်ႈႁဵၼ်းလႄႈ ၸိူဝ်းၼႆႉ မႃးတူင်ႉၼိုင်ပႃး ႁဵတ်းၼႆၶႃႈဢေႃႈ။ ဢၼ်တီႈလီမႆႈဢူၵ်းမႆႈၸႂ်ၼႃႇၼႆႉၶႃႈၼေႃႈ မိူဝ်ႈလဵဝ်ၼႆႉၵေႃႈ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈမွၵ်ႈၵႃႈၼႆႉယဝ်ႉ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ပေႃးဝႃႈဢမ်ႇၵႄႈလိတ်ႈဢမ်ႇၵႄႈၶႆၼႆ ပေႃးဝႃႈပီသိုပ်ႇသိုပ်ႇၵႂႃႇလူး မၼ်းတေတိူဝ်ႉၶိုၵ်ႉထႅင်ႈ ႁႅင်းထႅင်ႈ မွၵ်ႈၵႃႈႁိုဝ်လႄႈ ၸိူဝ်းၼႆႉၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၼင်ႇမိူဝ်ႈပီတီႈပူၼ်ႉမႃးလႄႈ ၸိူဝ်းၼႆႉၶႃႈၼေႃႈ ပေႃးဝႃႈႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ် ၼမ်ႉၵေႃႈတေၼွင်း ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉလႄႈ ပေႃးဝႃႈၾူၼ်တူၵ်းႁႅင်းမိူဝ်းၼႃႈမႃးၼႆ ၼမ်ႉထူမ်ႈၼမ်ႉၼွင်းဝႃႈ လိၼ် တေလႆႈဝႃႈၸိူင်ႉႁိုဝ် ၼမ်ႉထူမ်ႈၼွင်းလူၼ်ႉၾင်ႇလႆၶဝ်ႈ ၸွမ်းမူႇၸွမ်းဝၢၼ်ႈဝႃႈ ပႃးဢဝ်လိၼ်ဝႃႈ သင်ဝႃႈၸိူင်ႉၼႆ ၶဝ်ႈၵႂႃႇၸွမ်း ပေႃးဝႃႈၼႆၸိုင် ၼမ်ႉဢၼ်ၼႆႉသမ်ႉမီးၵွင်ႉ ႁဵတ်းၼႆႁႄလႄႈ ဢၼ်ၼႆႉၵေႃႈပဵၼ်လွင်ႈတီႈ လီမႆႈၸႂ်ႁႅင်းတႄႉတႄႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းပၢင်ဢုပ်ႇဢူဝ်းၵၼ် ၼႂ်းဝၼ်းထီႉ 19 ၼၼ်ႉၶႃႈ ၵေႃႈမီးလွင်ႈႁၼ်လီ တီႈတေၸတ်းႁဵတ်းလွင်ႈတူင်ႉၼိုင်ယႂ်ႇ ၼႂ်းဝၼ်းထီႉ 5 လိူၼ်ထူၼ်ႈ 6 ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းဝၼ်းၼၼ်ႉၵေႃႈ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ တေမေႃႁွင်ႉ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းႁႃႉ လုၵ်ႈႁဵၼ်းႁႃႉ ၽူႈတူင်ႉၼိုင် ၵဵဝ်ႇၵပ်းလွင်ႈပၢႆးမၢၵ်ႈမီးႁႃႉ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းႁႃႉ သင်ႁႃႉ လႄႈၸိူင်ႉၼႆ လိူဝ်ႁႄႉၼၼ်ႉၵေႃႈ ၶႂ်ႈမီးလွင်ႈ မိူၼ်ၸိူင်ႉဝႃႈ မေႃႁွင်ႉ ဢၼ်ၸဝ်ႈၼႃႈတီႈလုမ်းၽွင်းတၢင်ၶႄႇမႃးႁူမ်ႈၸွမ်း ႁဵတ်းၼႆၼေႃႈ တူဝ်တႅၼ်း တပ်ႉသိုၵ်းဝႃႉ လႄႈ တူဝ်တႅၼ်း ဢၼ်ၶွင်ႇသီႇသိုၵ်းမၢၼ်ႈ မႃးၶဝ်ႈႁူမ်ႈပႃးၸွမ်း ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶႂ်ႈႁႂ်ႈၸဝ်ႈၼႃႈတီႈလၢႆပႃႈလၢႆၾၢႆႇ ၼႆႉၶႃႈ တိူဝ်းသႂ်ႇၸႂ်ႁႄႉၵေႃႈ ၵႄႈလိတ်ႈပၼ်ႁႃလွင်ႈဢၼ်ၼႆႉ ဢိတ်းၼိုင်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉလႄႈ ႁၼ်လီဢုပ်ႇဢူဝ်းၵၼ်ဝႃႈ ၼႂ်းဝၼ်းထီႉ 5 လိူၼ်ထူၼ်ႈ 6 ၼႆႉၶႃႈၼေႃႈ ၶႂ်ႈႁႂ်ႈမႃးႁူပ်ႉ ဢုပ်ႇဢူဝ်းၵၼ် မႃးႁူပ်ႉထူပ်းၵၼ် ယဝ်ႉၵေႃႈမႃးၼႄၾၢင်ႁၢင်ႈႁူမ်ႈၵၼ်ဝႃႈ ပေႃးဝႃႈမီးလွင်ႈၶုတ်းမိူင်ႁႄႈမိူင်ၶမ်းၼႆႉ မၼ်းမီးၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇႁိမ်းၾင်ႇၼမ်ႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢုပ်ႇဢူဝ်းတူၵ်းလူင်းၵၼ်လႆႈၼႆၵေႃႈ တေၸၢင်ႈမီးလွင်ႈယိုၼ်ႈလိၵ်ႈထိုင်တီႈလုမ်းတၢင်ၶႄႇပႃး ႁဵတ်းၼႆဢေႃႈ။ ၼင်ႇႁိုဝ်သမ်ႉပေႃးတေၸၢင်ႈၵႄႈလိတ်ႈလႆႈဝႆးၽၢႆးၼၼ်ႉ ႁဵတ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼႃႇ။ ပီႈပီႈၼွင်ႉၼွင်ႉႁဝ်းၶႃႈ တီႈလႆႈထွမ်ႇလႆႈငိၼ်းယဝ်ႉၼႆၵေႃႈ ၶႂ်ႈႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၵူၼ်းမိူင်းတႆးႁဝ်းၶႃႈလူး ၸွင်ႇႁၢမ်ႈလႆႈႁပ်ႉၽွၼ်းတုမ်ႉယွၼ်ႈၼႆ ၼႄႉၼွၼ်းၶႃႈ။ ၵွပ်ႈပိူဝ်ႈဝႃႈ မိူင်ႁႄႈမိူင်ၶမ်းၼႆႉ မၼ်းမီးဝႆႉတီႈမိူင်းတႆးၶႃႈၼႃႇ။ မီးဝႆႉတီႈၼႂ်းၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်း ဝႃႈႁဵတ်းၸိူင်ႉၼႆၶႃႈဢေႃႈ ၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ႇပီႈၼွင်ႉၶႃႈ မႃးထွမ်ႇတူၺ်းဢိတ်းၼိုင်ႈၼႆၶႃႈၼႃႇ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼေႃႈ တၢင်းၾၢႆႇၵဝ်ႈငဝ်ႈသုၼ်ႇလႆႈၵူၼ်း SHRF ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽႄႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ တီႈၼႂ်းဢိူင်ႇမိူင်းယွၼ်း ၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်းၼၼ်ႉၶႃႈ ထူပ်းႁၼ်မီးလွင်ႈၶုတ်းႁႄႈႁႃယၢပ်ႇ ဢၼ်ဝႃႈၼၼ်ႉႁေလႄႈ လီမႆႈၸႂ် ၵူဝ်လႆႈတုမ်ႉတိူဝ်ႉ ပၢႆးယူႇလီၵူၼ်းမိူင်း ဝႃႈၼႆၶႃႈ။ တေၸၢင်ႈတိူဝ်ႉၵူၼ်းၼႆႉ မွၵ်ႈလၢၼ်ႉပၢႆႁဵတ်းၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 15 လိူၼ်ထူၼ်ႈ မိူဝ်ႈဝၼ်းထီႉ 15 ၶႃႈၼေႃႈ ဢၼ်ၶႅပ်းႁၢင်ႈဢၼ်ယူႇတီႈလၢဝ်ပွမ် ထၢႆႇလူင်းမႃးၼၼ်ႉၶႃႈ မွၵ်ႇၼႄဝႆႉဝႃႈ ၼႂ်းဢိူင်ႇမိူင်းယွၼ်း ၸႄႈဝဵင်းမိူင်းသၢတ်ႇၼၼ်ႉ မီးဝႆႉဢွင်ႈတီႈၶုတ်းႁႄႈႁႃယၢပ်ႇသွင်တီႈႁဵတ်းၼႆၶႃႈဢေႃႈ။ မိူင်ၶုတ်းႁႄႈၼၼ်ႉၼႆႉ ၶဝ်လႆႈၸႂ်ႉတိုဝ်းသၢၼ်ထၢတ်ႈၶႄႇမီႇၵႃႇသေ ထွင်ဢဝ် ပေႃးဝႃႈလႆႈႁႄႈယဝ်ႉ ပေႃးဝႃႈၼႆၸိုင် ၶီႈထဝ်ႈၶီႈထၢၼ်ႇ ဢၼ်ၶဝ်ထိုမ်ႈပႅတ်ႈ ဢၼ်ၸိူဝ်းၼၼ်ႉၶႃႈ တေၸိုမ်းၶဝ်ႈၵႂႃႇၼႂ်းမႄႈၼမ်ႉၼႂ်းလိၼ် ၸွမ်းႁိမ်းႁွမ်း တေၸၢင်ႈႁဵတ်းႁႂ်ႈၼမ်ႉလႄႈလိၼ်ၸိူဝ်းၼႆႉ ပဵၼ်ၵွင်ႉဝူၺ်ႇႁၢင်ႈ သၽႃႇဝၾိင်ႈတိုၼ်းၵေႃႈလူႉလႅဝ် ၸၢင်ႈပဵၼ်မႃးလိၼ်ၵူၼ်ႇလိၼ်ပင်း ၼၼ်ႉပႃးလႄႈၼႆၶႃႈၼေႃႈ။ ၸိူဝ်းဢၼ်ယူႇပႃႇလႄႈတူဝ်သတ်း ၼႂ်းထိူၼ်ႇၼႆႉ ၸၢင်ႈလူႉသဵင်ႈ တုမ်ႉတိူဝ်ႉတေႃႇ တုမ်ႉတိူဝ်ႉ ဢၼ်တေႃႇမၢၵ်ႇမႆႉ တေလႆႈဝႃႈၸိူင်ႉႁိုဝ် တုမ်ႉတိူဝ်ႉတေႃႇမၢၵ်ႇၶဝ်ႈတဝ်ႈၼမ်ႉ တူဝ်သတ်းဝႃႈ ၸိူဝ်းၼႆႉတင်းလၢႆၼႆၶႃႈ။ ၼႂ်းပိုၼ်ႉတီႈဢၼ်ၶုတ်းႁႄႈႁႃယၢပ်ႇၼၼ်ႉသမ်ႉၼႆ ပဵၼ်ႁူဝ်ၼမ်ႉၵူၵ်း ၼမ်ႉၵူၵ်းၼၼ်ႉၼႆ မိူဝ်ႈဢွၼ်တၢင်းၼႆႉၶႃႈၼေႃႈ ၵေႃႈမီးလွင်ႈၶုတ်းၶမ်းႁေ တိုၼ်းဝူၺ်ႇႁၢင်ႈ ယွၼ်ႉပိူဝ်ႈဝႃႈ သၢၼ်လူထၢတ်ႈဢႃႇသႄႇၼိၵ်ႉယူႇယဝ်ႉၼႆဢႃႇၼႃႇ။ ပေႃးဝႃႈၶီႈထဝ်ႈၶႄႇမီႇၵႃႇသမ်ႉ တေၶဝ်ႈမႃးလိုမ်းလေႃးထႅင်ႈ ပေႃးဝႃႈၼႆၸိုင် ယိင်ႈၶႅၼ်းထႅမ်ႁႅင်း ႁႂ်ႈတိူဝ်းဝူၺ်ႇႁၢင်ႈမႃးၶႃႈ။ သၢႆမႄႈၼမ်ႉၵူၵ်းၼၼ်ႉၼႆ လုၵ်ႉၼႂ်းၸႄႈတွၼ်ႈမိူင်းသၢတ်ႇ လႆလူင်းၵႂႃႇၼႂ်းၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇမိူင်းထႆး သမ်ႉၶိုၼ်းလႆလူင်းၵႂႃႇတၢင်းၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆးသေၵေႃႈ ၶဝ်ႈၸူးၼမ်ႉမႄႈၶွင်ႁဵတ်းၼႆၵေႃႈ ပိူဝ်ႈၼၼ်လႄႈ ၸၢင်ႈတုမ်ႉတိူဝ်ႉတေႃႇပၢႆးယူႇလီ ၽဝလွင်ႈယူႇသဝ်းၵိၼ်သၢင်ႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၸွမ်းသၢပ်ႇႁိမ်းႁွမ်းမႄႈၼမ်ႉၵူၵ်း တင်းမိူင်းတႆးလႄႈမိူင်းထႆး သွင်ၾင်ႇမိူင်း ဢၢၼ်ႇႁူဝ်သႅၼ်ႁူဝ်လၢၼ်ႉၵေႃႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ တီႈဢၼ်ၶုတ်းႁႄႈႁႃယၢပ်ႇလႄႈ တီႈၶုတ်းၶမ်းၸိူဝ်းၼၼ်ႉၶႃႈ ယၢမ်းၽွင်းတေႃႈလဵဝ် တပ်ႉသိုၵ်းဝႃႉၶဝ် ၵုမ်းၵမ်ဝႆႉ ၵွပ်ႈပိူဝ်ႈၼၼ်လႄႈ ဝူၼ်ႉထိုင်ၽွၼ်းလီတေႃႇၵူၼ်းမိူင်းတင်းသွင်ၾင်ႇမိူင်းသေၵေႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းတင်းသွင်ၾၢႆႇမိူင်း ႁူမ်ႈမိုဝ်းၵၼ်ၵူတ်ႇထတ်းသပ်းသေ ပေႃးယဝ်ႉၵေႃႈ ႁႂ်ႈပိုၼ်ၽၢဝ်ႇပၼ် ႁႂ်ႈၵူၼ်းဝၢၼ်ႈၵူၼ်းမိူင်း ပေႃးလႆႈႁူႉလွင်ႈတၢင်း ပေႃးလႆႈႁူႉၸွမ်းပွင်ႇလႅင်းလႅင်း ဝႃႈၼႆၶႃႈ။ ပွင်ႇပွင်ႇလႅင်းလႅင်းသေၵမ်း ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼႃႇ။ မိူဝ်ႈဝႃးၼႆႉၵေႃႈ ပိူၼ်ႈဢုပ်ႇဢူဝ်းၵၼ်ႁေၵေႃႈ ပေႃးဝၼ်းထီႉ 5 ၼႆႉၼႃႇ ဝၼ်းထီႉ 5 လိူၼ်ထူၼ်ႈထီႉ 6 ၼႆႉ ပိူၼ်ႈၵေႃႈတေမီးလွင်ႈတူင်ႉၼိုင်ႁေၼႆၶႃႈဢေႃႈ။ တေပဵၼ်တူင်ႉၼိုင်ႁႃႉ ဢမ်ႇပဵၼ်တူင်ႉၼိုင်ႁႃႉ ငဝ်းလၢႆးတေပဵၼ်ႁိုဝ်ၼႆ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ မိူဝ်ႈလဵဝ်တႄႉၵေႃႈ ပိူၼ်ႈၵေႃႈဢုပ်ႇဢူဝ်းလႄႈဝၢင်းၽႅၼ်ၵၼ်ဝႆႉယဝ်ႉၼၼ်ႉၼႃႇၼေႃႈ။ ၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။